ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉတႄႉ တေမႃးၼႄ ဢႅပ်ႉဢၼ်တတ်းၶႅပ်းႁၢင်ႈလႆႈဝႆး ပူၼ်ႉ 1 ၼႃးထီး 1 မိၼိတ်ႉၼႆၶႃႈၼႃႈ။ ဢႅပ်ႉၼႆႉတႄႉ ႁဝ်းၶႃႈၶဝ်ႈၵႂႃႇၼႂ်းပဵၼ်ႁၢင်ႈၼႆၶႃႈၼႃႈ၊ ႁၢင်ႈၵမ်ႇၽႃႇၼႆၶႃႈ၊ ပလွၵ်ႇသႃႇၼႆၶႃႈၼႃႈ၊ ပလွၵ်ႇသႃႇၼႆၶႃႈ။ ပေႃးၶဝ်ႈမႃးယဝ်ႉၵေႃႈ မႃးတႅမ်ႈလိၵ်ႈႁႃၶႃႈ။ လႄႈ မိုဝ်းပႅၵ်ႉၵရဝ်ႇၼႆၶႃႈၼႃႈ BG ၼႆၶႃႈၼႃႈ။ ၶႃႈ ပေႃးဝႃႈလႆႈမႃးၼၼ်ႉယဝ်ႉၵေႃႈ ႁဝ်းၵေႃႈမႃးၸၼ်ၶႅပ်းႁၢင်ႈၼႆၶႃႈ ၼႃႈ ဢပ်ႉလူတ်ႇၼႆၶႃႈၼႃႈ။ ၶႃႈ ဢိၵ်ႇၶေႃႈၼႆႉ ဝႆႉတီႈ 32 ၼႆၶႃႈၼႃႈ။ တီႈၶႃႈၵေႃႈ ၶဝ်တေႁႂ်ႈလိူၵ်ႈ တေထႆႇဢဝ်ႁႃႉ ၼၼ်ႉၵေႃႈ တေဢွၼ်ႁဝ်းမီးဝႆႉၶႃႈၼႆၶႃႈ။ မၼ်းၶႂ်ႈလႆႈတတ်းၼႆၶႃႈၼေႃႈ။ ႁဝ်းတဵၵ်းမႃးၼႆၵေႃႈ မၼ်းၵေႃႈတေတတ်းႁင်းၵူၺ်းၶႃႈ ၼႆၶႃႈၼႃႈ။ ပေႃးဝႃႈတတ်းယဝ်ႉၼႆ ႁဝ်းၵေႃႈမႃးတဵၵ်းၼႆၶႃႈ တၼ်ၼႆၶႃႈ သိမ်းဝႆႉ။ မၼ်းၵေႃႈတေသိမ်းၵေႃႉလဵဝ်ၼႆၶႃႈ ၼႆၶႃႈ။ သိမ်းယဝ်ႉၶႃႈၼႃႈ။ ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မီးၵႃႈၼႆႉၶႃႈၼႃႈ။ ၶႅၼ်းတေႃႈ ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်ၽွင်ႈၶႃႈၼႃႈ။